မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇငၢဝ်း ၶွင်ၶႃႈႁဝ်း ၸၢႆးဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 20 လိူၼ်ထီႉ 6 2026 ၼၼ်ႉၼႆၶႃႈၼေႃႈ။ ပီတႆး 2122 ၼႆၶႃႈၼေႃႈ။ လိူၼ် 8 မႂ်ႇ 5 ၶမ်ႈ ၼႆၶႃႈ။ မႅၼ်ႈမႃးၼႂ်းဝၼ်းသဝ် ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၶွင်ၶၢဝ်ႇၶိုၵ်ႉတွၼ်းၵူႈလွင်ႈ ၸင်ႇလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈငဝ်းလၢႆးဝၢၼ်ႈမိူင်း တၢင်းၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈတၢင်းမိူင်းရတ်ႉသျႃးထႅင်ႈယဝ်ႉ ၼႆၶႃႈၼေႃႈ။ ရတ်ႉသျႃးလႄႈ ယူႇၶရဵၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်ႇလႆႈဝႃႈပဵၼ်ဢၼ်လႆႈလီတိတ်းတၢမ်း ၼႆၶႃႈၼေႃႈ။ လီတိတ်းတၢမ်း လီတူၺ်း ၼႆၶႃႈၼေႃႈ။ ပေႃးဝႃႈမၼ်းပဵၼ်ၶၢဝ်ႇၼွၵ်ႈမိူင်း ၶၢဝ်ႇၼႆႉၵေႃႈ တေတူၵ်းၸႂ်ၵၼ် ၼႆၶႃႈၼေႃႈ။ ဝၢႆးသေ ယူႇၶရဵၼ်း ၼႆၶႃႈၼေႃႈ လႆႈပွႆႇမၢၵ်ႇ ၼၼ်ႉၵေႃႈ ယိုဝ်းတရူၼ်း ၶဝ်ႈသႂ်ႇၼႂ်းမိူင်းရတ်ႉသျႃး ၼႂ်းမိူင်းမွတ်ႉသၵူဝ်ႇၼၼ်ႉ ၼႆၶႃႈၼေႃႈ။ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ၼၼ်ႉၵေႃႈ တီႈဢၼ်ယူႇၸမ်ၼႂ်းမိူင်းမွတ်ႉသၵူဝ်ႇၼၼ်ႉ ၼႆၶႃႈၼေႃႈ။ ႁဵတ်းႁႂ်ႈလႆႈထုၵ်ႇၽေး ၼၼ်ႉၵေႃႈ ႁဵတ်းႁႂ်ႈလႆႈႁပ်ႉၽွၼ်းၸႃႉလူင်မၼ်း ၼႆၶႃႈၼေႃႈ။ ၼမ်ႉမၼ်းၼႆႉ ၼႆၶႃႈၼေႃႈ ၺႃးမၢၵ်ႇလူင် ၼၼ်ႉၵေႃႈ ၺႃးတရူၼ်းၶွင်ယူႇၶရဵၼ်း ၼႆၶႃႈၼေႃႈ။ ဢၼ်လႆႈယိုဝ်းၶဝ်ႈမႃးၼႂ်းမိူင်းရတ်ႉသျႃး မွတ်ႉသၵူဝ်ႇၼၼ်ႉ ၼႆၶႃႈၼေႃႈ။ မိူင်းမွတ်ႉသၵူဝ်ႇၼၼ်ႉ မီးလၢႆလၢႆမိူင်း လၢႆလၢႆဢွင်ႈတီႈ ၼႆၶႃႈၼေႃႈ။ တီႈဢၼ်ၺႃးမၢၵ်ႇ ၼၼ်ႉၵေႃႈ ၺႃးတရူၼ်းမိူင်းရတ်ႉသျႃးၼႆႉ ယိုဝ်းၶဝ်ႈမႃးသႂ်ႇႁူင်းၼမ်ႉမၼ်းၶွင်ရတ်ႉသျႃး လႆႈဝႃႈပဵၼ်ႁူင်းၼမ်ႉမၼ်းတီႈဢၼ်ယႂ်ႇတီႈသုတ်း ၼႆၶႃႈၼေႃႈ။ ၵွပ်ႈၼႆလႄႈ ရတ်ႉသျႃးၼႆႉ ၼမ်ႉမၼ်းတီႈဢၼ်ႁဵတ်းယူႇတီႈမိူင်းမွတ်ႉသၵူဝ်ႇ ၼႆၶႃႈၼေႃႈ။ မွတ်ႉသၵူဝ်ႇၼႆႉ ႁဵတ်းၼမ်ႉမၼ်းၼႆႉ ပဵၼ် လႆႈဝႃႈပဵၼ်ၼမ်ႉမၼ်းတီႈဢၼ်သူင်ႇဢွၵ်ႇၼႂ်းၵမ်ႇၽႃႇၼႆႉ ၼမ်ႇပၢတ်ႉ 3 ၼႆၶႃႈၼေႃႈ။ တီႈမိူင်းၼႆႉ ပဵၼ်မိူင်းယႂ်ႇမိူၼ်ၵၼ် ၼႆၶႃႈ။ တၢင်းတွၼ်ႈတၢင်းဝၼ်းဢွၵ်ႇသဵင်တႂ်ႈၶွင်မိူင်းရတ်ႉသျႃး ပဵၼ်မွတ်ႉသၵူဝ်ႇၼၼ်ႉ ၼႆၶႃႈၼေႃႈ။ ၵမ်းၼႆႉ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ႁိုဝ် ငဝ်းလၢႆးၼႆႉၵေႃႈ ပဵၼ် တွၼ်ႈတႃႇ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းမိူင်းရတ်ႉသျႃး ၼႆၶႃႈၼေႃႈ။ ဢၼ်ယူႇၸမ်ႁိမ်းႁွမ်းၼႂ်းႁူင်းၼမ်ႉမၼ်းၼၼ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ႁႂ်ႈမီးၾူၼ်တူၵ်း လူမ်းႁႅင်း ၼႆၶႃႈၼေႃႈ။ မီးၾူၼ်တူၵ်း ၽႃႉ ပိူၼ်ႈႁွင်ႉဝႃႈ ၽႃႉသွမ်ႇၽႃႉလမ် ၾူၼ်တူၵ်း ၼႆၶႃႈၼႆႉ။ ၽႃႉသွမ်ႇၽႃႉလမ်ၼႆႉ မၼ်းတေႁဵတ်းႁႂ်ႈမီးၵႂၼ်း ၼႆၶႃႈၼေႃႈ။ ၵႂၼ်းဢၼ်ပဵၼ်ၵႂၼ်းၾႆး ဢၼ်ပဵၼ်ဢၼ်ၾႆးမႆႈ ဢၼ်ၺႃးမၢၵ်ႇလူင်ယူႇၶရဵၼ်း လူင်းမႃးတူၵ်းသႂ်ႇၼၼ်ႉ ပဵၼ်ၵႂၼ်းၾႆး ပဵၼ်ၵႂၼ်းၾႆး ၼမ်ႉမၼ်းၼႆႉ မၼ်းပေႃးႁွင်ႉဝႃႈ ၵႂၢမ်းထႆးႁွင်ႉ မၼ်းလႆႈလႅဝ်လႆ ၼႆၶႃႈၼေႃႈ။ မၼ်းၸင်ႇဝႃႈ ၵႂၼ်းမၼ်းလႆလႆဢွၵ်ႇ ၼႆၶႃႈၼေႃႈ။ မၼ်းလႆလႆဢွၵ်ႇၸွမ်းသွင်ႈၸွမ်းႁူး ၼႆၶႃႈၼေႃႈ။ ၼမ်ႉမၼ်းၼႆႉ မၼ်းတႅၵ်ႇ ႁဵတ်းႁႂ်ႈႁူင်းငၢၼ်းၼမ်ႉမၼ်း ၶွင်မိူင်းရတ်ႉသျႃး ၼႂ်းမွတ်ႉသၵူဝ်ႇၼႆႉ တႅၵ်ႇ။ ပေႃးတႅၵ်ႇယဝ်ႉ ၵႂၼ်းမၼ်း ၼႆၶႃႈၼေႃႈ ၵႂၼ်းမၼ်းတေတဵမ်ၵႂႃႇတင်းမိူင်း ၼႆၶႃႈ။ ပေႃးၵႂၼ်းမၼ်းတဵမ်ၵႂႃႇတင်းမိူင်းယဝ်ႉၼႆ ၵွပ်ႈၼႆလႄႈ မၼ်းမီးၽွၼ်းၸႃႉ တွၼ်ႈတႃႇၵူၼ်းၼႂ်းမိူင်း ၼႆၶႃႈၼေႃႈ။ ၵူၼ်းၼႂ်းမိူင်း ယဝ်ႉၵေႃႈ ထႅင်ႈလႄႈဝႃႈၼၼ်ၼႆ ဢၼ်ပဵၼ်ၵူၼ်းၼႂ်းမိူင်းပိုၼ်ႉတီႈႁိမ်းၸမ်ၼၼ်ႉ ၼႆၶႃႈၼေႃႈ လႆႈဢွၼ်ၵၼ် ဢမ်ႇပေႃးႁတ်းဢွၵ်ႇႁိူၼ်း ၼႆၶႃႈၼေႃႈ။ လႆႈဢွၼ်ၵၼ် လူဝ်ႇလႆႈသႂ်ႇ ၽႃႈပိၵ်ႉႁူးၼင် ၼႆၶႃႈၼေႃႈ။ ၼၼ်ႉၵေႃႈ မီးၵႂၼ်း ဢၼ်ပဵၼ်ႁူင်းၼမ်ႉမၼ်းၼႆႉ မၼ်းတႅၵ်ႇ။ ပေႃးမၼ်းတႅၵ်ႇၵေႃႈ ၵႂၼ်းမၼ်းၶိုၼ်ႈၵႂႃႇတၢင်းၼိူဝ် ၼႆၶႃႈၼေႃႈ။ ပေႃးၵႂၼ်းမၼ်းၶိုၼ်ႈၵႂႃႇတၢင်းၼိူဝ် မၼ်းၵေႃႈၵႂႃႇယဵၼ်းပဵၼ် ၽႃႉၾူၼ်သွမ်ႇသီလမ်ၼၼ်ႉ ၼႆၶႃႈၼေႃႈ။ ပေႃးဝႃႈၾူၼ်ႁၢမ်ႈတူၵ်းလူင်းမႃး မၼ်းၵေႃႈႁဵတ်းႁႂ်ႈ မီးမဵတ်ႉၾူၼ်သီလမ်လမ်ၼႆႉ ၼမ်ႉၾူၼ်ၼၼ်ႉ မၼ်းပဵၼ်ၼမ်ႉၾူၼ်သီသႂ်ၶႃႈၼႃႇ၊ မၼ်းပဵၼ်သီသႂ် သီၶႆႈ လႅင်လႅင် လိူင်လိူင် ဢိတ်းဢမ်ႇၸႂ်ႈၶႃႈၼေႃႈ။ ပေႃးပဵၼ်ၼမ်ႉၾူၼ်ထမ်ႇမတႃႇၼႆႉ ပေႃးဝႃႈၾူၼ်တေတူၵ်းၼႆႉ ပေႃးဝႃႈမၼ်းလမ်ႁႅင်းၼႃႇယဝ်ႉ မၼ်းၵေႃႈတေပဵၼ်ၸိူင်ႉၶႆႈလိူင်လိူင် ဢိတ်းၼမ်ႉၾူၼ်ၼေႃႈ လိူင်လိူင်သႂ်သႂ် လေႃးၵၼ်ၼၼ်ႉ။ တႄႇၵမ်းၼႆႉ ၼမ်ႉၾူၼ်ၼႆႉ ႁဵတ်းႁႂ်ႈမၼ်းပဵၼ်သီလမ် ႁဵတ်းႁႂ်ႈပဵၼ်သီလမ်။ ၵဵဝ်ႇၵပ်းၼႂ်းလွင်ႈတီႈႁဵတ်းႁႂ်ႈမၼ်းပဵၼ်သီလမ်ၼႆႉ မၼ်းပဵၼ်ၸိူင်ႉႁိုဝ်ၼႆ တီႈပွင်ႇမၼ်းၵေႃႈ ၺႃးဢၢႆၼမ်ႉမၼ်း မၼ်းၵေႃႈ ၵၢၼ်ၼမ်ႉမၼ်း ဢၼ်တီႈၺႃးမၢၵ်ႇယူႇၶရဵၼ်း ယိုဝ်းသႂ်ႇတႃႇ 200 လမ်း ၼၼ်ႉၵေႃႈ ယိုဝ်းမႃးထႅင်ႈ 500 လမ်း ၼႆၶႃႈၼေႃႈ။ ႁဵတ်းသင်လႄႈဝႃႈ ယိုဝ်းမႃးၼႆႉ 200 လမ်းလႄႈ 500 လမ်းၼႆႉၵေႃႈ ၼႂ်းမိူင်းရတ်ႉသျႃးၵေႃႈ လႆႈမီးၽူႈ ၽၢႆႇတႁၢၼ် ၼၼ်ႉၵေႃႈ ၽၢႆႇဢၼ်ၽူႈမီးပုၼ်ႈၽွၼ်း ၽၢႆႇတပ်ႉသိုၵ်း ဢၼ်ပႂ်ႉႁႄႉၵင်ႈ ဢၼ်ပႂ်ႉၸႂ်ႉမၢၵ်ႇ ဢၼ်ပႂ်ႉယိုဝ်းပႅတ်ႈၼၼ်ႉၵေႃႈ မီးယူႇၼႆၶႃႈ။ မၼ်းၵေႃႈ ၵႂႃႇတႅၵ်ႇၼႆ ၵၢင်ႁၢဝ်ၼၼ်ႉၶႃႈၼေႃႈ။ ပေႃးဝႃႈယူႇၶရဵၼ်းယိုဝ်းမႃး မၼ်းတေယိုဝ်းမႃး သွင်သၢမ်လုၵ်ႈ 10 လုၵ်ႈ မၼ်းတေယိုဝ်းမႃးႁူဝ်ပၢၵ်ႇလုၵ်ႈမၼ်းၶႃႈၼေႃႈ။ ပေႃးယိုဝ်းမႃးႁူဝ်ပၢၵ်ႇလုၵ်ႈမၼ်းၼႆ ၵွပ်ႈၼႆသေလႄႈ မၢၵ်ႇဢၼ်တီႈၶိုၼ်ႈၵႂႃႇသၵတ်းၼၼ်ႉ ယိုဝ်းသႂ်ႇၼႃႇ ႁႂ်ႈမၼ်းတႅၵ်ႇ ပေႃးဝႃႈမၼ်းတႅၵ်ႇၼိူဝ်ၵၢင်ႁၢဝ်ၼႆၵေႃႈ မၼ်းၵေႃႈပဵၼ်ၵၼ်းၼႃႇၶႃႈၼေႃႈ။ ပဵၼ်ၵၼ်းၼႆႉ မၼ်းတႅၵ်ႇၼႆႉ မၼ်းတၼ်းလူင်းထိုင်ပိုၼ်းၵေႃႈ ပဵၼ်ၵၼ်း မၼ်းၸၢင်ႈၵႂႃႇလႆႈ မၼ်းၵေႃႈတေပၼ်ႇၵႂႃႇပၼ်ႇၶိုၼ်ႈၼႂ်းၸိူဝ်းၼႂ်း ၼိူဝ်မိူင်းရတ်ႉသျႃးၼၼ်ႉၼႃႇၶႃႈ ၼႂ်းမွတ်ႉသၵူဝ်ႇၼၼ်ႉၼႃႇၶႃႈၼေႃႈ။ ၵေႃႈႁဵတ်းႁႂ်ႈပဵၼ်ၵၼ်း ႁဵတ်းၼၼ်ႁဵမ်ၵႃႈ ႁူင်းၼမ်ႉမၼ်းဢၼ်လႆႈတႅၵ်ႇ ၼၼ်ႉၼႆႉ မၢၵ်ႇလူင်းၵႂႃႇယုပ်ႈသႂ်ႇ လႄႈၵေႃႈတႅၵ်ႇၼႃႇၶႃႈၼေႃႈ။ ပေႃးႁူင်းၼမ်ႉမၼ်းတႅၵ်ႇပၢပ်ႈၼႆၵေႃႈ ၼမ်ႉမၼ်းၼၼ်ႉတေလႆၵႂႃႇၵူႈတၢင်း ၵေႃႈၾႆးမႆႈ ပေႃးၾႆးလုၵ်ႉမႆႈၵေႃႈ တေပဵၼ်ၶႂၼ်းတဵမ်တင်းမိူင်းၶႃႈၼႃႇ။ ပဵၼ်ၵၼ်းပဵၼ်ႁၢင်ႈၼႆၵေႃႈ ယဝ်ႉၵေႃႈ ၶိုၼ်ႈၵႂႃႇၶူဝ်ထၢင်ႇဝႆႉယူႇတၢင်းၼိူဝ်ၵၢင်ႁၢဝ်ၼႆႉ ပေႃးႁဝ်းတူၺ်းလႆႈပဵၼ်ၽၢပ်ႈၽူၼ်ဢၼ်လမ်လမ်ၼၼ်ႉ ၸႂ်ႈ မၼ်းပဵၼ်ၵၼ်းတီႈၼႆႈၵႂႃႇၵွင်ၵႂႃႇဝႆႉယူႇ မၼ်းၸၢင်ႈၵႂၢင်လႆႈၼႃႇၶႃႈၼေႃႈ။ ၵေႃႈလႆႈ ပေႃးၽူၼ်တူၵ်းၼႆႉ မၼ်းၵေႃႈႁဵတ်းႁႂ်ႈပဵၼ်ၵၼ်း ၶႂ်ႈဝႃႈပဵၼ်မဵတ်ႉၽူၼ် ယေႃးၵႃႇဢိတ်းၼိုင်ႈၶႃႈၼေႃႈ။ မၼ်းၵေႃႈမႅၼ်ႈတေႃႇ ပၢႆးယူႇလီၶွင်ၵူၼ်းႁဝ်းၼႃႇၶႃႈ ၼႂ်းတွၼ်ႈတႃႇၼႂ်းၵူၼ်းၼႂ်းမိူင်းရတ်ႉသျႃးၼႃႇၶႃႈၼေႃႈ။ ၽၢႆႇၼႃႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈမႃးလၢတ်ႈမွၵ်ႇၼႄ ပေႃႈမႄႈပီႈၼွင်ႉၶႃႈ ဝၢၼ်ႈၵူၼ်းမိူင်းၼႃႇၶႃႈၼေႃႈ ဝႃႈ ယႃႇပေပေႃးဢွၵ်ႇမႃးတၢင်းၼွၵ်ႈၼႃႇ ၼႂ်းဝူင်ႈဝၢင်းၸူဝ်ႈၶၢဝ်း ဢၼ်ပဵၼ်ပၢင်တိုၵ်းၵၼ်တင်းရတ်ႉသျႃးလႄႈ ယူႇၶရဵၼ်းၼႆႉၼႃႇၶႃႈၼေႃႈ။ ပေႃးပဵၼ်လႆႈတႄႉ ႁႂ်ႈဢွၼ်ၵၼ်ယူႇၼႂ်းႁိူၼ်းၼႃႇၶႃႈၼေႃႈ။ ဢွၼ်ၵၼ်ယူႇၼႂ်းႁိူၼ်းႁေ ပိၵ်ႉၽၵ်းတူႁူးပႃႇတႅင်း ၼၼ်ႉၵေႃႈ ပေႃးဢွၵ်ႇတၢင်းၼွၵ်ႈဢိတ်းၵေႃႈ သႂ်ႇၽႃႈပိၵ်ႉၶူးၼင်ၼႃႇၶႃႈၼႃႇ။ ပႃးဢိၵ်ႇလူၺ်ႈလွင်ႈပႃးတင်းဢၼ်မီးလဢွၼ်ႇ ဢၼ်မီးလုၵ်ႈဢွၼ်ႇလဵၵ်ႉလဵၵ်ႉၼၼ်ႉဢေႃႈၼႃႇ လႄႈၵေႃႈ ၵူၼ်းထဝ်ႈၵူၼ်းၵႄႇၼၼ်ႉၼႃႇၶႃႈၼေႃႈ။ ပႃးတင်းဢၼ်ၵူၼ်းထဝ်ႈ ၵူၼ်းဢၼ်မီးယေႃးၵႃႇ ႁွင်ႉဝႃႈပွတ်ႇၼႃႇၶႃႈၼေႃႈ။ ပိူၼ်ႈႁွင်ႉဝႃႈပွတ်ႇ ပဵၼ်ယေႃးၵႃႇပွတ်ႇ ပဵၼ်ယေႃးၵႃႇႁၢႆၸႂ် ဢမ်ႇပေႃးၶႂ်ႈလႆႈလီၼၼ်ႉ ပိူၼ်ႈႁွင်ႉဝႃႈပဵၼ်ယေႃးၵႃႇၵဵဝ်ႇၵပ်းပွတ်ႇၼႃႇၶႃႈၼေႃႈ။ ၵမ်းၼႆႉ ၼၼ်ႉၶႅၼ်းၼႃႇၼႃႇၶႃႈၼေႃႈ။ ဝႆႉလိူင်ႈယႂ်ႇသေ ယူႇၼႂ်းႁိူၼ်းၼႂ်းယေးႁေ သႂ်ႇၽႃႈပိၵ်ႉၶူးၼင်ႁေ ဢမ်ႇပေႃးလူဝ်ႇဢွၵ်ႇမႃးတၢင်းၼွၵ်ႈၼႃႇၶႃႈၼေႃႈ။ တၢင်းၽၢႆႇတၢင်းၵၢၼ် ၽူႈမီးပုၼ်ႈၽွၼ်းၶဝ် လႆႈမႃးသင်ႇလၢတ်ႈ ပိုၼ်ၽၢဝ်ႇ မွၵ်ႇၼႄပီႈၼွင်ႉၵူၼ်းၼႂ်းဝၢၼ်ႈၼႂ်းမိူင်း ရတ်ႉသျႃးၼၼ်ႉၼႃႇၶႃႈၼေႃႈ။ ၵမ်းၼႆႉ ႁဵတ်းသင်လႄႈ ဢၼ်ပဵၼ်ၼႂ်းမိူင်းရတ်ႉသျႃးၼႆႉၶႃႈၼေႃႈ ဢၼ်မိူင်းရတ်ႉသျႃးၼႆႉ တီႈဢၼ်ၺႃးၼမ်တီႈသုတ်းၼႆႉ ဢၼ်ၺႃးၽွၼ်းၸႃႉလူင်မၼ်းၼႃႇတီႈသုတ်းၵေႃႈ တီႈမီးယူႇတီႈမိူင်းၼႂ်းမွတ်ႉသၵူဝ်ႇၼႃႇၶႃႈ ၶဵတ်ႇ လူဝ်းပိူဝ်ႇသီႇၼႃႇၶႃႈ။ လူဝ်းပိူဝ်ႇသီႇၼႆႉၵေႃႈ ပဵၼ်ၶဵတ်ႇမၼ်းၶႃႈၼေႃႈ ပဵၼ်ၶဵတ်ႇ မၢႆထိုင်ဝႃႈ ပဵၼ်မူႇဝၢၼ်ႈတီႈၼႆႈၶႃႈၼေႃႈ။ လႄႈၵေႃႈ ပႃႇလႃႇသီႇၵႃႇၼႃႇၶႃႈ သွင် လႄႈၵေႃႈမီး ၸဵၼ်ႇၼဵတ်ႉၼူဝ်ႇရေႇ လဵၼ်ႇတီႇ ၼႃႇၶႃႈၼေႃႈ လဵၼ်ႇၼီႇ လႄႈၵေႃႈမီး ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႃႇၶႃႈၼေႃႈ တီႈဢၼ်ယူႇၼႂ်းမိူင်းမွတ်ႉသၵူဝ်ႇၼႃႇၶႃႈၼေႃႈ။ ဢၼ်ယူႇၼႂ်းမိူင်းမွတ်ႉသၵူဝ်ႇၼၼ်ႉၵေႃႈ လႆႈဢွၼ်ၵၼ် ပႃးၵၼ်သေ လဵၼ်ႈသူဝ်ႇသျႄႇမီႇတီႇယႃႇၼႃႇၶႃႈ ဢွၼ်ႇလၢႆးၼႃႇၶႃႈၼေႃႈ လႆႈထၢႆႇႁုပ်ႈၼႃႇၶႃႈ ထၢႆႇႁုပ်ႈဢၼ်ပဵၼ်ၾူၼ်တူၵ်းမႃး ပဵၼ်ၼမ်ႉၾူၼ်ၼၼ်ႉ ႁႂ်ႈပဵၼ်သီလမ် ၶႂ်ႈယၢင်ႇယၢင်ႇဢိတ်းဢိတ်းၼႃႇၶႃႈၼေႃႈ။ ယဝ်ႉၵေႃႈ ဢၼ်ၼမ်ႉၾူၼ်တူၵ်းမႃးသႂ်ႇၼႂ်းၼႃႈၽၵ်းတူႁိူၼ်းႁဵမ်ၵႃး တူၵ်းမႃးသႂ်ႇလူတ်ႉသႂ်ႇၵႃး တူၵ်းမႃးသႂ်ႇသိူဝ်ႈသႂ်ႇၽႃႈၼႃႇၶႃႈၼေႃႈ။ မီးလၢႆလၢႆၵေႃႉလၢႆလၢႆၵူၼ်းၼႃႇၶႃႈၼေႃႈ တီႈဢၼ်ယူႇၼႂ်းမိူင်းၼၼ်ႉၵေႃႈ လႆႈဢွၼ်ၵၼ် ၽူတ်ႉၼႃႇၶႃႈ ၽူတ်ႉမၼ်းႁွင်ႉဝႃႈ တၢင်ႇလူင်းၼိူဝ်သူဝ်ႇသျႄႇမီႇတီႇယႃႇဢွၼ်ႇလၢႆးၼႃႇၶႃႈၼေႃႈ ႁႂ်ႈၵူၼ်းတၢင်ႇဝၢၼ်ႈတၢင်ႇမိူင်းတၢင်ႇၶိူဝ်း ဢၼ်ပိူၼ်ႈၶဝ်ႈမႃးတူၺ်းၶၢဝ်ႇ တိတ်းတၢမ်းၶၢဝ်ႇငၢဝ်းၼၼ်ႉ ၵဵဝ်ႇၵပ်းလူၺ်ႈလွင်ႈတၢင်းယူႇၶရဵၼ်း လႆႈယိုဝ်းၶဝ်ႈမႃးသႂ်ႇမိူင်းရတ်ႉသျႃးၼၼ်ႉ တၢင်းၽွၼ်းၸႃႉလူင်မၼ်းမႃး မၼ်းပဵၼ်ၸိူင်ႉႁိုဝ်ၼႆၶႃႈ ႁႂ်ႈၵူၼ်းတၢင်ႇဝၢၼ်ႈတၢင်ႇမိူင်း ႁႂ်ႈတၢင်ႇၸၢဝ်းၶိူဝ်းလႆႈႁူႉၸွမ်းၼႃႇၶႃႈၼႃႇ။ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶၢဝ်ႇၶေႃႈၼႃႇ ႁူဝ်ၶၢဝ်ႇၶေႃႈၼႆႉၵေႃႈ လႆႈဝႃႈပဵၼ်ဢၼ်လီၵူဝ်ၼႃႇၶႃႈ ပဵၼ်ၽေးတွၼ်ႈတႃႇ ပေႃႈမႄႈပီႈၼွင်ႉၶႃႈ ဝၢၼ်ႈၵူၼ်းမိူင်း ၼႂ်းမိူင်းရတ်ႉသျႃးၼႃႇၶႃႈၼေႃႈ။ ၵမ်းၼႆႉ ႁဵတ်းသင်ၼႆ ႁဵတ်းသင်လႄႈဝႃႈၼၼ်ၼႆ မၼ်းမိူၼ်ၸိူင်ႉၼင်ႇဝႃႈ ၵူဝ်ပဵၼ်ဢၢႆၵၼ်းၼႆႉ မၼ်းၸႂ်ႈဢၢႆၵၼ်းထမ်ႇမတႃႇၼႃႇၶႃႈၼေႃႈ။ ဝႃႈပဵၼ်ဢၢႆၵၼ်းၾႆး ဢၢႆဢၼ်ႁုင်ၶဝ်ႈႁုင်ၽၵ်းၸိူဝ်းၼႆႉ ဢၢႆၸိူဝ်းၼႆႉတႄႉ မၼ်းဢမ်ႇပဵၼ်သင်ၼေႃႈ။ တႄႉၼႆႉ မၼ်းပဵၼ်ဢၢႆၼမ်ႉမၼ်းၶႃႈၼႃႇ ဢၢႆၼမ်ႉမၼ်း ၼမ်ႉမၼ်းတီႈဢၼ်ပဵၼ်ႁူင်းၼမ်ႉမၼ်းယႂ်ႇယႂ်ႇ တီႈၶဝ်ႁဵတ်းယႂ်ႇတီႈသုတ်းၼႂ်းမိူင်းရတ်ႉသျႃးလႄႈ ၼႂ်းမွတ်ႉသၵူဝ်ႇၼႃႇၶႃႈၼေႃႈ။ ႁဵတ်းႁႂ်ႈႁူင်းၼမ်ႉမၼ်းၼႆႉ မၼ်းလႆႈတႅၵ်ႇ ဝႃႈၺႃးမၢၵ်ႇ ၺႃးတရူၼ်း ၺႃးၶီႇပၼႃးဝုတ်ႉၶွင်ယူႇၶရဵၼ်းၼႆႉ ယိုဝ်းၶဝ်ႈမႃး ႁူဝ်ပၢၵ်ႇလုၵ်ႈမၼ်းၼႃႇၶႃႈၼေႃႈ။ 200 လုၵ်ႈၵမ်းၼိုင်ႈ 500 လုၵ်ႈၵမ်းၼိုင်ႈ လႆႈသၢတ်ႇၽၢႆႇၶဝ်ႈမႃးၼႂ်းမိူင်းရတ်ႉသျႃးၼႆႉၵေႃႈ ႁဵတ်းႁႂ်ႈမၢၵ်ႇၼႆႉ မီးလၢႆလုၵ်ႈၼႃႇၶႃႈၼႃႇ လႆႈလၼ်ႇပႅတ်ႈ ဢၼ်တူဝ်သၵတ်းမိူင်းရတ်ႉသျႃးၼႆႉ ႁႄႉဢမ်ႇတၼ်းၼႃႇၶႃႈၼေႃႈ။ ႁၼ်လၼ်ႇၶဝ်ႈၵႂႃႇၺႃးႁူင်းၼမ်ႉမၼ်းၼႃႇၶႃႈၼေႃႈ။ ႁူင်းၼမ်ႉမၼ်းမီးၵႃႈလႂ်ၼႆၵေႃႈ တေႁႃတူၺ်းၼႃႇၶႃႈ တေႁူႉဝႃႈ ၽူင်းၼမ်ႉမၼ်း တီႈမိူင်းရတ်ႉသျႃးၼႆႉ မီးၵႃႈလႂ်ၽွင်ႈၼႆ ၽၢႆႇတၢင်းယူႇၶရဵၼ်းၼႆႉၵေႃႈ လႆႈမီးၵၢၼ်ထူဝ်းၼႃႈသိုၵ်း မၼ်းၵေႃႈ ၸႂ်ႉတရူၼ်းၼႆၶႃႈၼေႃႈ၊ မၼ်းၵေႃႈပဵၼ်ၶီႇပၼႃးဝုတ်ႉၼႆ ယိုဝ်းၶဝ်ႈမႃးသႂ်ႇ ႁူဝ်ႁွႆႉလမ်းမၼ်းၼႆၶႃႈၼေႃႈ။ ဝႃႈပဵၼ်ဢၼ်တိုၵ်းၵၼ်ႁၢဝ်ႈႁႅင်း တီႈပူၼ်ႉမႃးၼႂ်းလွပ်ႈ 2 ပီၼႆႉၼႆၶႃႈၼေႃႈ။ ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈမိူင်းရတ်ႉသျႃးလႄႈ ယူႇၶရဵၼ်းၼႆႉၵေႃႈ လႆႈဝႃႈပဵၼ်ဢၼ်တွင်ႈတိတ်းတၢမ်းၵၼ် တွင်ႈတူၺ်းပဵၼ်ၶၢဝ်ႇပဵၼ်ငၢဝ်း လႄႈၵေႃႈပဵၼ်ၽေးတေႃႇၶၢဝ်ႇဝၢၼ်ႈၵူၼ်းမိူင်းပႃးၼႆၶႃႈၼေႃႈ။ ပႃးတင်းဢိင်ၼိူဝ်လူၺ်ႈ ပႃးတင်းၵူၼ်းထဝ်ႈၵူၼ်းၵႄႇ ၼၼ်ႉၵေႃႈလဢွၼ်ႇ ၼၼ်ႉၵေႃႈၵူၼ်းဢၼ်မီးယေႃးၵႃႇၼၼ်ႉၼႆၶႃႈၼေႃႈ။ လူဝ်ႇလႆႈယူႇၼႂ်းႁိူၼ်း လူဝ်ႇလႆႈသႂ်ႇၽႃႈပိၵ်ႉၶူးၼင် လူဝ်ႇလႆႈပိၵ်ႉၶူးဝႃႈတႅင်းၼႆၶႃႈၼေႃႈ။ တူဝ်ၶၢဝ်းၶိဝ်းဝူင်ႈၼႆႉၼႆၶႃႈၼေႃႈ ပဵၼ်ၵၢၼ်တိုၵ်းၵၼ် တင်းယူႇၶရဵၼ်းလႄႈရတ်ႉသျႃး ယူႇပွႆႇမၢၵ်ႇသႂ်ႇၵၼ် ဢမ်ႇယွမ်းဢမ်ႇဝႆႉ ၼႂ်းပိုၼ်ႉတီႈ တၢင်းမိူင်းမွတ်ႉသၵူဝ်ႇၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉဝၢၼ်ႈ ပီႈၼွင်ႉပႃႇ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၵူၼ်းသူၼ်ၵေႃႈ လႆႈဢွၼ်ၵၼ်ႁႃႁဵတ်းႁႃၵိၼ် ၵႂႃႇမႃးပႆတၢင်းၵေႃႈ ယႃႇပိုတ်ႇတႃလဵဝ်ၼႆၶႃႈၼေႃႈ။ လႆႈဝႃႈ ၽၢႆႇတၢင်းရတ်ႉသျႃးၼႆႉၵေႃႈ ဢဵၼ်ႁႅင်းၵေႃႈ ဝူင်ႈဝၢင်းပူၼ်ႉမႃးၼႆႉ ၼၼ်ႉၵေႃႈ ၽၢႆႇၼႂ်းပီ 2 ပီမႃးၼႆႉၵေႃႈ လႆႈဝႃႈဢူၼ်ႈဢွၼ်ႇၵႂႃႇၼႆၶႃႈၼေႃႈ၊ ပေႃးၶႅင်ႁႅင်းမိူၼ်မိူဝ်ႈတၢင်းၼႆၶႃႈၼေႃႈ။ ၵွပ်ႈၼႆသေလႄႈ ၽၢႆႇတၢင်းယူႇၶရဵၼ်းၼႆႉၵေႃႈ မီးဢဵၼ်ႁႅင်းၶိုင်ၶၢမ်ႈ ထႅင်ႈၵႃႈ မီးတင်းသၢတ်ႈၸုမ်းၼႃႇတူဝ်ႇ လႆႈၶဝ်ႈမႃးၸွႆႈၼႆၶႃႈ၊ ယိုၼ်ႈမိုဝ်း ယိုၼ်ႈသၢႆႉ ယိုၼ်ႈၶႂႃၸွႆႈ ၶဝ်ႈမႃး ဢမ်ႇဝႃႈပဵၼ်မၢၵ်ႇမိုဝ်းၸိုၼ်းယၢမ်း ဢမ်ႇဝႃႈပဵၼ်လၢၵ်ႈၼၢၵ်ႈၵွင်ႈၵၢင်ႇ ဢမ်ႇဝႃႈပဵၼ်ႁိူဝ်းမိၼ်ၽၢႆတိုၵ်း ၼိူဝ်ၵၢင်ႁၢဝ်ၼႆၶႃႈၼေႃႈ။ ယဝ်ႉၵေႃႈ ယူႇၶရဵၼ်းၼႆႉ ၶဝ်ဢမ်ႇမီး ဢေႃႈ ပိင်ႇၺႃႇလူင်ႉလႅၼ်ႇမိူၼ်ၵၼ်ၼႆၶႃႈၼႃႇ။ ႁဵတ်းမၢၵ်ႇမိုဝ်းၸိုၼ်းယၢမ်းၶိုၼ်ႈမႃး သၢင်ႈတရူၼ်းၶိုၼ်ႈမႃး ၼႂ်းဝၼ်းၼိုင်ႈ မၼ်းတေလႆႈပဵၼ် 1 လိူၼ်ၼႆႉ တေလႆႈပဵၼ်လၢႆသႅၼ်လမ်းၼႆၶႃႈၼေႃႈ။ ႁဵတ်းၼၼ်လႄႈ ၵွပ်ႈၼႆသေလႄႈ ပၢင်တိုၵ်းၵၼ်ၼႆႉၵေႃႈ ယွမ်းဝႆႉ တၢင်းရတ်ႉသျႃးမႃးယိုဝ်းၶဝ်ႈၵႂႃႇၼႂ်းမိူင်းယူႇၶရဵၼ်း ၶွင်ၵုင်းထဵပ်ႈမိူင်းလူင်ၶွင်ယူႇၶရဵၼ်းၼေႃႈ။ ၵမ်းၼႆႉ ယွမ်းဝႆႉ ယူႇၶရဵၼ်း တၢပ်ႇၶဝ်ႈမႃးထႅင်ႈ ၺႃးမိူင်းရတ်ႉသျႃးၼႆၶႃႈ။ ယူႇၶရဵၼ်းၼႆႉ ႁၢမ်ႈလိူၵ်ႈလိူၵ်ႈဢဝ်တီႈမီး ႁူင်းၼမ်ႉမၼ်းၼႆၶႃႈၼေႃႈ ႁႂ်ႈပဵၼ်မူတ်း သင်ပဵၼ်ၵေႃႈလီ ဢဝ်တီႈမၼ်းယမ် မၼ်းယမ်ၼၼ်ႉ တၢပ်ႇပႅတ်ႈၼႆၶႃႈၼေႃႈ။ တႄႇဝႃႈ ၶၢဝ်းၶိဝ်းဝူင်ႈၼႆႉၵေႃႈ ရတ်ႉသျႃး ဢဵၼ်ႁႅင်းၵေႃႈ ၶႂ်ႈဢူၼ်ႈဢွၼ်ႇၵႂႃႇဢိတ်းၼိုင်ႈၼႆၶႃႈ။ ယဝ်ႉၵေႃႈ မီးၵုမ်ႇ မီးလၢႆလၢႆၸုမ်း တီႈဢၼ်ပဵၼ်ၸုမ်းတီႈဢၼ် ၼႃႇတူဝ်ႇၼႃႇ ၼၼ်ႉၵေႃႈ ၸုမ်းဢၼ်ပဵၼ် ဢူၺ်းလီၶွင်တၢင်းယူႇၶရဵၼ်းၼႆႉၵေႃႈ လႆႈမီးၵၢၼ်မႃးဢုပ်ႇဢူဝ်းလၢတ်ႈတေႃႇၵၼ် ပိုၼ်ၽၢဝ်ႇၽွင်ႈဝႃႈ တေပိၵ်ႉၵၢၼ်ပၢႆးမၢၵ်ႈမီးၶွင်မိူင်းရတ်ႉသျႃးၼႆၶႃႈၼေႃႈ။ ပၢႆးမၢၵ်ႈမီးၶွင်ရတ်ႉသျႃး ပဵၼ်မႃးပီယၢဝ်းၶၢဝ်းႁိုင်ယဝ်ႉၼႆၶႃႈၼေႃႈ။ တၢင်းယူႇၶရဵၼ်းလႄႈရတ်ႉသျႃးၼႆႉ လႆႈပဵၼ်ပၢင်တိုၵ်းၵၼ် ဢမ်ႇယွမ်းဝႆႉႁၢႆၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈၼႆႉၼႆၶႃႈၼေႃႈ လႆႈဝႃႈပဵၼ်ဢၼ် လီၵူဝ်ၼႆၶႃႈၼေႃႈ။ လီၵူဝ် လီၵၢတ်ႇ ၽေးလၢပ်ႇၽေးလၢႆး ဢၼ်မၼ်းဝႃႈ ၽေးၼမ်ႉ ၽေးၽိုၼ်း ၽေးၾႆး ဢၼ်ပဵၼ်မႃးၼၼ်ႉ။ ၾႆးၼႆႉ ဢမ်ႇဝႆႉၽႂ်ၼေႃႈ၊ ၾႆးဢၼ်ဝႃႈၼႆႉ ဢမ်ႇဝႆႉၽႂ်၊ ၼမ်ႉဢၼ်ဝႃႈၼႆႉ ဢမ်ႇမီးတီႈယိပ်းတီႈၵႅမ် ပေႃးလႆႈတူၵ်းလူင်းၵႂႃႇၵေႃႈ ဢမ်ႇမီးမႆႉၽၢႆး ပေႃးဢမ်ႇမီးႁိူဝ်း ဢမ်ႇမီးဢုပ်ႇၵွတ်ႇ ဢမ်ႇမီးဢီႈသင် တီႈၶေႉၵင်ႈလႄႈ ၸၼ်လႆႈၼၼ်ႉၵေႃႈ ၼမ်ႉဢၼ်ဝႃႈၼၼ်ႉၵေႃႈ ဢမ်ႇမီးတီႈယိပ်းတီႈၵႅမ်ၼႆၵေႃႈ ၾႆးဢၼ်ဝႃႈ ပေႃးဝၼ်းလႆႈမႆႈယဝ်ႉၵေႃႈ ဢမ်ႇမီးပီႈမီးၼွင်ႉ ၾႆးၼႆႉ ဢမ်ႇမီးပီႈမီးၼွင်ႉ ဢမ်ႇမီးၵူၼ်းမီးၵူၼ်းၽၢၼ် ဢမ်ႇမီးၵူၼ်းထဝ်ႈၵူၼ်းၵႄႇ ဢမ်ႇမီးၸိူဝ်ႉၶိူဝ်းၸၢတ်ႈလႂ်ၼႃႇ တီႈဢၼ်လွတ်ႈလႆႈ ပေႃးဝႃႈၺႃးၾႆးၼႆႉ ငၢႆႈလီၵူဝ်လီၵၢတ်ႇ ႁွင်ႉဝႃႈ ၽေးၼမ်ႉ ၽေးၵွင်ႈ ၽေးၵၢတ်ႇ ၽေးလၢပ်ႇ ၽေးမႆ ႁူဝ်ၸိူဝ်ႉႁူဝ်မဵဝ်း ဢၼ်ဝႃႈၼၼ်ႉၵေႃႈ ၾႆးဢၼ်ဝႃႈၼၼ်ႉၵေႃႈ လႆႈဝႃႈလီၵူဝ် လႆႈၺႃးမၢၵ်ႇတရူၼ်းယူႇၶရဵၼ်း လႆႈဝႃႈ ၶီႇပၼႃးဝုတ်ႉ ယိုဝ်းသႂ်ႇၶဝ်ႈမႃး ပေႃးယိုဝ်းၶဝ်ႈမႃးၵေႃႈ ပေႃးဢၼ်မၢၵ်ႇဢၼ်ယိုဝ်းၶဝ်ႈမႃးတႃႇ ႁဝ်းဝႃႈ ယိုဝ်းၶဝ်ႈမႃးတႃႇ 200 လမ်းၼႆၶႃႈၼေႃႈ။ ၵမ်းၼႆႉ ယိုဝ်းၶဝ်ႈမႃးတင်ႈတႃႇ 500 လမ်းၼႆ ၼႂ်း 700 လမ်းၼႆႉ တူဝ်သၵၢတ်ႇလႄႈ တူဝ်ယိုဝ်းမႃးၼၼ်ႉၵေႃႈ တႄႉဝႃႈ သၵၢတ်ႇလႄႈ ယိုဝ်းပႆလႆႈၵူႈၵမ်းၼႆၶႃႈၼေႃႈ။ မၢင်ၵမ်းၵေႃႈ မၼ်းတေလွတ်ႈၶဝ်ႈမႃးၼႆၵေႃႈ မႃးပုင်ႈသႂ်ႇၼႂ်း ၶၢင်ႈၼမ်ႉမၼ်းၼႆ ၵႂၢမ်းထႆးႁွင်ႉဝႃႈ ၶၢင်ႈၼမ်ႉမၼ်းၼႆၵေႃႈ ပဵၼ်ႁူင်းၼမ်ႉမၼ်းၼႆၶႃႈၼေႃႈ။ ပေႃးဝႃႈႁူင်းၼမ်ႉမၼ်းမၼ်းယႂ်ႇၶႃႈၼႃႇၼေႃႈ၊ ပေႃးဝႃႈၺႃးၾႆး ၽၢႆၾႆးၶဝ်လူင်းၺႃးၽုပ်ႉၼႆ မၼ်းၵေႃႈတႅၵ်ႇပၢပ်ႇၼႆ မၼ်းတႅၵ်ႇၼႆၵေႃႈ ၵူႈတီႈၵူႈတၢင်း တဵမ်ဢၢႆ တဵမ်ၵၼ်း ၼမ်ႉမၼ်းၼႆၶႃႈၼေႃႈ။ မၼ်းႁဵတ်းႁႂ်ႈၸွမ်းဝၢၼ်ႈ ၸွမ်းတၢင်း ၸွမ်းႁိူၼ်းၼႆၶႃႈၼေႃႈ၊ ၸွမ်းရူတ်ႉ ၸွမ်းၵႃး ၸွမ်းမၢၼ်ႇ မၼ်းၵေႃႈပေႃးလႆႈပဵၼ် ၼဵဝ်ၼဵဝ်ၼပ်ႉၼပ်ႉ လႄႈၵေႃႈ ႁဵတ်းႁႂ်ႈၾူၼ်တူၵ်းမႃး လႄႈၵေႃႈ ပဵၼ်မူတ်ႉၾူၼ်သီလမ် လႄႈၵေႃႈ မၼ်းၵေႃႈလႆႈမီးၽွၼ်းၸႃႉ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းၼႂ်းရတ်ႉသျႃးၼၼ်ႉၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈၼႆႉၵေႃႈ ၶႃႈႁဝ်းၵေႃႈ ၸၢႆးဝၼ်း ၶျွင်ႈၶၢဝ်ႇၵူၼ်းၵူႈလွင်ႈၼၼ်ႉၼႆၶႃႈၼႃႇ။ သင်ၸိူဝ်ႉဝႃႈ မီးၶၢဝ်ႇငၢဝ်းၸိူင်ႉႁိုဝ်မႂ်ႇမႂ်ႇၼႆ ၶႃႈႁဝ်းၵေႃႈတေမႃးဢပ်ႉတဵတ်ႉလူင်းပၼ် ပေႃႈမႄႈပီႈၼွင်ႉၶဝ် ၼင်ႇႁိုဝ်ပေႃးလႆႈထွမ်ႇၶၢဝ်ႇထွမ်ႇငၢဝ်း လႆႈတိတ်းတၢမ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၵမ်းၼႆႉၵေႃႈ မီးႁူဝ်ၶေႃႈၶၢဝ်ႇ တၢင်းရတ်ႉသျႃးလႄႈ ယူႇၶရဵၼ်း၊ ယူႇၶရဵၼ်း ပွႆႇမၢၵ်ႇလူင်းသႂ်ႇရတ်ႉသျႃး၊ ရတ်ႉသျႃးလႄႈ မီးၽွၼ်းၸႃႉလႄႈ ႁပ်ႉၶၢမ်ႇဢဝ် တဵမ်ၵၼ်း တဵမ်ႁိူဝ်း တဵမ်ၼမ်ႉမၼ်းလႄႈ တႅၵ်ႇလႄႈ လူႉၵူၼ်ႇၽင်းၵွႆၼမ်ၼၼ်ႉၵေႃႈ ႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ လႆႈယၢပ်ႇၽိုတ်ႇၸွမ်းထႅင်ႈၼႃႇၶႃႈၼေႃႈ။ ဝႃႈမႃးၼင်ႇၼႆ ၶၢဝ်ႇႁူဝ်ၶေႃႈ မိူင်းရတ်ႉသျႃးလႄႈ ၼႂ်းမိူင်းမွတ်ႉသၵူဝ်ႇၼၼ်ႉၼႃႇၶႃႈၼေႃႈ။ ႁွင်ႉဝႃႈ ၾူၼ်တူၵ်း မဵတ်ႉၾူၼ်ပဵၼ်သီလမ် တူၵ်းသႂ်ႇၼႂ်းႁိူၼ်း ၵူၼ်းဝၢၼ်ႈၵူၼ်းမိူင်း ၼိူဝ်လူတ်ႉၼိူဝ်ၵႃး ၼိူဝ်ၸွမ်းသဵၼ်ႈတၢင်း သဵၼ်ႈတႃႈသဵၼ်ႈတၢင်းၼႆႉၵေႃႈ လႆႈပဵၼ်မူတ်း မဵတ်ႉၾူၼ်သီလမ်ၵႂႃႇမူတ်းၼႃႇၶႃႈၼေႃႈ။ ႁဵတ်းႁႂ်ႈ ပေႃႈမႄႈပီႈၼွင်ႉၵူၼ်းမိူင်း ၵႂႃႇလႂ်မႃးလႂ်ၵေႃႈ ယၢပ်ႇၼႃႇၶႃႈၼေႃႈ။ တႄႉဝႃႈ ပဵၼ်ဢၼ်လီၵူဝ်ၼႃႇၶႃႈ ဝႃႈလႆႈသတိဝႆႉ ပေႃးဢမ်ႇၼၼ် ၵူဝ်ပဵၼ်ယေႃးၵႃႇတပ်း ပေႃးဝႃႈလႆႈၶဝ်ႈၵႂႃႇၼႂ်း ႁဝ်းလႆႈႁၢႆၸႂ်ၶဝ်ႈၵႂႃႇၼႂ်းပွတ်ႇၼႂ်းတပ်း ၼႆႉမၼ်းပဵၼ် ပိူၼ်ႈႁွင်ႉဝႃႈ သၢၼ်ၽိတ်ႉၼႃႇၼေႃႈ။ သၢၼ်ၽိတ်ႉၵေႃႈ လႆႈဝႃႈပဵၼ်တူဝ်ၽိတ်ႉႁၢႆႉႁႅင်းၼႃႇၶႃႈၼႃႇ။ ပေႃးဝႃႈလႆႈၶဝ်ႈၵႂႃႇၼႂ်းၶူႈၼင် ၶဝ်ႈၼႂ်းသူပ်းၼႆၵေႃႈ ၵွပ်ႈၼႆသေလႄႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၼႂ်းပရႃႉၸႃႇၸူၼ်းၶွင်မိူင်းရတ်ႉသျႃးၼၼ်ႉၵေႃႈ ၽူႈမီးပုၼ်ႈၽွၼ်းၶဝ် လႆႈမႃးလၢတ်ႈထိုင်ဝႃႈ ပေႃးလႆႈဢွၵ်ႇတီႈႁိူၼ်း ဝႃႈၽူႈလဵၵ်ႉၽူႈယႂ်ႇ ၵူၼ်းထဝ်ႈၵူၼ်းၵႄႇ ၵူၼ်းၼုမ်ႇၵူၼ်းၼႅမ်ႉ ၵူႈၵေႃႉၵူႈၵူၼ်း ဢၼ်တေဢွၵ်ႇၵႂႃႇႁႃႁဵတ်းႁႃၵိၼ် ၼႂ်းၼွၵ်ႈဝၢၼ်ႈၼွၵ်ႈႁိူၼ်းၼၼ်ႉၵေႃႈ ႁႂ်ႈသႂ်ႇၽႃႈပိၵ်ႉၶူႈၼင်ၵၼ်ၵူႈၵေႃႉ ဝႃႈၼင်ႇၼႆၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် တူဝ်ၸႂ်သွင်ပိူင် ၶတ်းၸႂ်ၶမ်ႈၸႃႇ ယဝ်ႉၵေႃႈ ယႃႇလိုမ်းၵႂႃႇ ၵူတ်းလၢႆႉ ၵူတ်းသျႄး ၵူတ်းႁိင်ႇပၼ်ၶႃႈႁဝ်း တိတ်းတၢမ်းပၼ်ၶႃႈႁဝ်း ၼင်ႇပေႃးတေလႆႈ တိတ်းတၢမ်းၶၢဝ်ႇငၢဝ်းၶိုၵ်ႉတွၼ်း ၵဵဝ်ႇၵပ်းလူၺ်ႈလွင်ႈမိူင်းရတ်ႉသျႃးလႄႈ ယူႇၶရဵၼ်း ၼၼ်ႉၵေႃႈ တင်းဢီႇရၢၼ်းလႄႈ တင်းဢမေႇရိၵၢၼ်ႇ ၼၼ်ႉၵေႃႈ ပႃးတင်းၶၢဝ်ႇၼွၵ်ႈမိူင်း လၢႆလၢႆၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇၼွၵ်ႈမိူင်းၼၼ်ႉၼႃႇၶႃႈ။ ၶျွင်ႈၶၢဝ်ႇၶိုၵ်ႉတွၼ်း ၵူႈလွင်ႈၸၢႆးဝၼ်း လႄႈၵေႃႈ တေႁႃၶၢဝ်ႇငၢဝ်းမႂ်ႇမႂ်ႇ မႃးဢပ်ႉတဵတ်ႉလူင်းပၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉႁဝ်း ၵူႈၵေႃႉၵူၼ်း ပေႃးလႆႈထွမ်ႇၶၢဝ်ႇငၢဝ်း လႄႈ မၼ်းပဵၼ်ၽႃႇသႃႇ ပဵၼ်ၵႂၢမ်းတႆးႁဝ်းၼၼ်ႉၼႃႇ။ ပေႃႈမႄႈပီႈၼွင်ႉၶဝ် ပေႃးလႆႈထွမ်ႇၵႂၢမ်းတႆး ႁႂ်ႈထွမ်ႇလီ ၸႅင်ႈလႅင်းလီ ႁႂ်ႈပေႃးႁူႉထိုင်ဝႃႈ ၶၢဝ်ႇၼၼ်ႉပဵၼ်ၸိူင်ႉႁိုဝ် မႃးၸိူင်ႉႁိုဝ် လႄႈၵေႃႈ ၵဵဝ်ႇၵပ်းလွင်ႈၼွၵ်ႈမိူင်း ၼႂ်းမိူင်း ၼႃႇၶႃႈ တီႈပဵၼ်ပၢင်တိုၵ်းၵၼ် ငဝ်းလၢႆးယူႇယၢမ်းမိူဝ်ႈၼႆႉၼႃႇၶႃႈ။ ယိၼ်းၸူမ်းၶွပ်ႈၸႂ်ၼႃႇၶႃႈ ပေႃႈမႄႈပီႈၼွင်ႉ။